တူၺ်းလူး ၸိုင်ဝႃႈ ၵူၼ်းလႂ်မႃးထူပ်း ပီႈၵေႃႈတေဢဝ်ၶေႃႈသူပ်း ၶေႃႈၵႂၢမ်းဢွၼ်ႇၶိုၼ်းလၢတ်ႈၶွႆႈၼႄ။ ပႆထိုင်ပွႆးလမ်း ပီႈႁဝ်းၵေႃႈ ပေႃးလႆႈသိုပ်ႇၸၢၵ်ႈလူမ်း ၵေႃႈထၢမ်ၶေႃႈသူပ်းၶေႃႈၵႂၢမ်း မိူဝ်ႈယၢမ်းၼွင်ႉၼၢင်းၶဝ် ပွႆးယုမ်ႉယွၼ်ႇၸႂ် ပီႈႁဝ်းၵေႃႈ ယွၼ်းၼႃႈၽႄ ယွၼ်းႁွင်ႉသေလႄႈ ယွၼ်းၽႄ။ ၵေႃႈပဵၼ်ပီႈၼႆႉ ၶိုဝ်းၵေႃႈပဵၼ်ပီႈႁဝ်းၼႆႉ တေဢၢၼ်းႁႂ်ႈသူၼွင်ႉလဝ်ၼၼ်ႉ ဢဝ်ၼွင်ႉႁဝ်းႁႂ်ႈမႃးၼႄပီႈၼႄၼွင်ႉ ဢဝ်ထႅင်ႈသဵင်ႁွင်ႉၵႂၢမ်းၼႆႉ မႃးမူၼ်ႈမႃးပျေႃႇပၼ်ပီႈၸွင်ႇႁဝ်း။ ၶႃႈ ၼၢင်းယိင်းၵေႃႈ ၸူမ်းၼမ်ၼမ်ၶႃႈ ပီႈၸၢႆးဝၼ်းၶႅၼ်း။ ၸူမ်းၼမ်ၼမ်။ ပီႈၵေႃႈ ၸႂ်ဝႃႈၼႆ ပႆဝၼ်းထိုင် ၸဵမ်ၵူႈၶိင်ႇၶႃႈ တူၺ်းလူးၼေႃႈ ၸဵမ်ႁူပ်ႉၵၼ် မိူဝ်ႈဝၼ်းၼၼ်ႉသေလႄႈ လႆႈၽၢတ်ႇ ၵေႃႈပဵၼ်တႃႇၽႅဝ်ၼိုင်ႈ ၵေႃႈပဵၼ်ပီႈ ယူႇသၢင်ႇၽွတ်ႈ တွၼ်ႈတၢင်းၼႂ်းမိူင်း တႃႇထူပ်းႁူပ်ႉႁၼ်ၼၼ်ႉလႄႈ။ ၸႃႇယႃႇ ပီႈႁဝ်းတႄႇသဝ်း သၢင်ႈဝဵင်းတွၼ်ႈလၢႆးၶႃႈ လွင်ႈၸွင်ႇၽိုဝ်ႇ လႃႈဝၢႆးသေလႄႈ ယၢၼ်ၵၼ်ၵေႃႈ တီႈၵေႃႈတၢင်းပီႈၼႃႈ မၢင်ၶိုၼ်း မၢင်ၶိုၼ်း ၵူမ်ႈလဵင်ႉပီႈၶိူဝ်းသမ်ႉၵေႃႈလႄႈ ၽၼ်းၶွပ်ႈပီႈၼွင်ႉ မႃးႁွတ်ႈလၢႆၶႃႈ မိူဝ်ႈပႆ ႁေဝႃႈ ယိင်ႈၼွင်ႉလွၼ်ႉ ၶျွတ်ႈလၢႆၶႃႈ ႁဵတ်းၼႆ ၸိုင်ၵေႃႈ ၼွင်ႉၵေႃႈ ပီႈၸၢႆးၼုမ်ႇၶႄႇ လႆႈၸႂ်ပႃးတၢင်း ၶၢမ်ႈၵူၼ်းႁၢင်ႈလီ ၽၢႆႇတၢင်းလုၵ်ႈယိင်းၸိုင်ႈတႆးၶႃႈယဝ်ႉ ပီႈဢိူၺ်း။ ပီႈၸၢႆးၼႃႇ သင်ဝႃႈ ၼွင်ႉဢွၼ်ႇပီႈ ဢၢႆႈၵျွင်းဝႃႈ မိူင်းၸဝ်ႈလဵင်ႉသႂ်ႇၵၢင်ၼႂ်ပိူင်မႃး ၵေႃႈပဵၼ်ပီႈၵေႃႉၽိုၼ်ၽၢၼ်ၼၼ်ႉ တိုၼ်းယဝ်ႉ ၼင်ႇသေၸဵၼ်ၸႃႇ ၸဵၼ်ၸႃႇ ၵူမ်ႈထႃႈပီႈဢိူၺ်း ၼွင်ႉၵျွင်းၸႂ် ပီႈၶိူဝ်းၼုမ်ႇသုၽၼ်း။ မိူဝ်ႈပီၼႆႉ လိူၼ်ၼႆႉတႄႉ ၶိူဝ်းၼုမ်ႇ မွင်းယဝ်ႉ မွင်းထႅင်ႈ ၵိုင်ႇတၢၼ်ႇတႄႉၼေႃႈၼေႃႈ ပေႃးလႆႈထူပ်းႁၼ် ၶွပ်ႈၸႂ်ထိုင်ၸဝ်ႈတၢၼ်ႇၼႃႈ တူၺ်းလူးၼွင်ႉဢၼ်ဢဝ်ပီႈၼႃႈ ႁွင်ႉဢဝ်ၼွင်ႉသၢဝ်ႁၢင်ႈလီႁၢင်ႈငၢမ်း ၼွင်ႉၵူၼ်းၵျႃႉမႃးႁူပ်ႉထူပ်း မွင်ၶုၼ်ၶိူဝ်း ၶမ်ႈၶိုၼ်းၼႆႉၸႂ် ၵႅၼ်ႇၸိုင်တေမႃးသိုဝ်ႈ။ တူၺ်းလူးၼွင်ႉဢၼ်ဢဝ်ပီႈလုၵ်ႈ မိူင်းယႂ်ႇပွတ်းႁွင်ႇ ၽႅဝ်ပွင်တေႃႇလၢႆၶႃႈလၼ်ႇတွင် တူၺ်းလူးၼွင်ႉဢၼ်ပီႈၼႃႈသေ ၵႂၢမ်းပွင်သူင်ႇပၼ်ပီႈပၼ်ၼွင်ႉ တင်းသဵင်ႈၸွင်ႇမူၼ်ႈ ၼႂ်းတွၼ်ႈၸႂ်တွၼ်ႈၶႃႈ ႁႂ်ႈယွၼ်းတွင်ႈထၢမ်လဵၵ်းၶျေႃႈၼုမ်ႇ ၶမ်ႈၼွင်ႉတူဝ်ၶိုၼ်း။ ၵူၺ်းၵႃႈ ၸိုဝ်ႈၼႃႇ ပေႃးဝႃႈ မိူင်းၸဝ်ႈလႅင်း တူၺ်းလူး သဵင်သဵင်ၵေႃႈ တေလႆႈၵိုတ်းၶႃႈဝႆႉ ၵေႃႈၸႃႉတႄႉ တေလႆႈသဝ်းတႃႇတၢင်းၼႆႉ ၼွင်ႉႁဝ်းတႄႉ တေဝႆႉပၼ်ပီႈသေလႆႈၶိုၼ်း ပွၵ်ႈမိူဝ်းၵႂႃႇ ၸိူင်ႉတီႈႁဝ်းဝၼ်းၸွမ်း တႄႉမၢင်ၵမ်းႁၢင်ႈ သႃႇပေႃးၶႂ်ႈၸပ်းလၢင်းၸပ်း ဢဝ်လႃႈ ၼႆႉ သင်ဝႃႈၵေႃႈ ပဵၼ်ပီႈ ၼႂ်းၸဝ်ႈၼၼ်ႉ တေလႆႈႁၼ်သူ ၶမ်းၶူၼ်ႁဵဝ်ႈလမ်း သၢမ်ၶမ်းႁွမ်ၵႆႇတႃသႂ်ႇၵွၼ်ႇၵွၼ်ႇ သၢႆၶႆႈယွၼ်းၼွင်ႉသဝ်း သင်ပွၵ်ႈၼႆႉသွင်လဝ်ႈ ၼွင်ႉတေသမ်ႉၽိတ်းၼႃႈၸႂ် ႁိုဝ်လႃႇၶမ်းၸိုင်ႁူႉၼႃႈၶျေႃႈ ၼုမ်ႇၼုမ်ႇမၼ်းသၢဝ် ၼႂ်းမိူင်းယႂ်ႇ။ ႁွင်ႉမိူဝ်ႈဢၼ်ပူၼ်ႉပီ သိုပ်ႇသၢႆၸၢၵ်ႈလူမ်း ၵေႃႈႁွင်ႉဢဝ်ၼွင်ႉၼၢင်းၼုမ်ႇ တႃၸိုၼ်ႈၼိုင်ႈသႂ်ႇ ဢၼ်ၵေႃႈတင်ႈၵႃႈႁိူၼ်း ၵႃႈယေး ၸွင်ႇထၢင်ႇဝႃႈ ပဵၼ်ၵေႃႉၵူၼ်းၼႃႈလႆႈ တေႁွင်ႉသူၼွင်ႉလဝ်ႈ ႁႂ်ႈမိူဝ်းႁွင်ႉၵႂၢမ်းပၼ်ပီႈပၼ်ၼွင်ႉသဝ်း သင်ပေႃးၵေႃႈလႆႈၶႃႈ ၸွင်ႇၶဝ်ဝႃႈယိင်ႈ ယႃႇပေႁဵတ်းၼၼ်။ ဢေႃႈၶႃႈၼေႃႈ ယင်းမီးၽႂ်ၶႃႈ ပီႈၸၢႆးၶိုၼ်းၶိုၼ်း။ သင်ဝႃႈၵေႃႈ ထႃႈပႆမွင်းယူႇ ထႃႈမိူဝ်ႈဢိင်ထွင်ႇ တႃႇလႃႇမႃးၼွင်ႉ ပီႈယူႇသင်ဢမ်ႇလႆႈမီး လိူဝ်ၸႂ်တႄႉ သင်ဝႃႈပွႆးၼႆႉဝႆႉ ၵေႃႈၸၢင်ႈၶႂ်ႈပၼ်ၼွင်ႉ ၶိုၼ်ႈၽၢပ်ႇယၢၼ် ၽူၵ်ႇၵေႃႈလႆႈၶႃႈ ၵႂၢမ်းမၢၼ်ႈၶဝ်ဝႃႈၼႆ ဢိူင်ႇလိၼ်တွၼ်လႄႈၶႃႈ။ သႃႇယႃႇတႄႉ လုၵ်ႉဢဝ်တီႈဝဵင်းၵျွၵ်ႉမႄး တီႈပျေႃႇႁွင်ႈမႃး ၵႃႈတၢင်းၼႂ်းမွင်းထႃႈ ၶႂ်ႈႁၼ်ၼႃႈသူၼႆႉ ၸဵမ်ၵူႈၶၢဝ်းၶမ်ႈၶိင်းၶႃႈ။ မိူဝ်ႈပီၼႆႉတႄႉ ပဵၼ်ဝႆႉပီၶမ်ႈပွႆးၵေႃႈဢွၵ်ႇလႃႈ ယူႇၸၢင်ႈပဵၼ်သဵတ်ႈၸႂ် သေလႆႈၵႆၵေႃႈယွၼ်းထၢမ် ၸႂ်ၵေႃႈယွၼ်းတွင်းယွၼ်းထၢမ် သင်ဝႃႈၵေႃႈပဵၼ်ပီၶိုၼ်းၼႆႉ ယွၼ်ႉပဵၼ်ၸူးသူၵူၼ်းလဝ်ႈ သဝ်းသေမိူင်းယိင်းၵႆ တူၺ်းလူးၼွင်ႉဢွၼ်ႇပီမိူင်းယႂ်ႇဝႆႉၶႃႈ ၸွင်ႇတေပဵၼ်တၢင်းၽိတ်းတၢင်းလွင်ႈ လူင်လၢင်ႁၵ်ႉၶမ်းၵူမ်ႈႁဵဝ်ႈၶႃႈ ထၢမ်မႃးတူၺ်းလူးၵူမ်ႈၶႃႈ ၵူမ်ႈၶႃႈၶူဝ်းပၼ်သင်။ သင်ဝႃႈၶိုၼ်းၼုမ်ႇၼုမ်ႇၶိုၼ်း ၶႂ်ႈယွၼ်းၶဝ်ႈပဵၼ်ၸဵပ်းၵႃႈမၼ်း ၸိုင်ဝူၼ်ႉပီႈၼႃႈဢွၼ်ႇၵီႈလဝ်ႈ ၸွင်ႇတေဝႃႈႁၢင်ႈၵၼ် ၶိုဝ်းလၢတ်ႈၸႂ်ပီႈၶိူဝ်း ဢထၢင်ႇယႂ်ႇလိူဝ်ၵူၼ်းမိူင်းၵူၼ်း။ ၵႂၢမ်းဢၼ်ပီႈၶႂ်ႈယွၼ်းပဵၼ်ၸူး တူၺ်းလူးၼွင်ႉဢၼ်ပီႈၼႃႈၶမ်းၶိုၼ်းၼႆႉဝႆႉလႄႈ လွင်ႈတၢင်းဢၢႆၸႂ်သၢင်ႈလဵၵ်ႉၵျေႃႇ ၵွပ်ႈပိူဝ်ႈဝႃႈမႃးႁူပ်ႉထူပ်းမႃးတေႃႇယဝ်ႉ ယိူင်ႈသီးၸႂ်လႆႈ ၸႂ်ပီႈၸွင်ႇၶႂ်ႈၼႄလႄႈ ၶႂ်ႈပဵၼ်ၸူးၸူးလႅၵ်ႈၼၢင်း ႁၢင်ႈလီႁၢင်ႈငၢမ်းဢွၼ်တႃႇသေႇ တႃႁၢင်ႈလဝ်ႈၼုမ်ႇတႃႇသေႇ သၢင်ႈလုၵ်ႈမူၼ်ႈၼွၼ်း။ ၵူၼ်းႁၢင်ႈလီပီႈႁဝ်း ၵူၼ်းႁၢင်ႈလီၼွင်ႉလဝ်ႈ ပေႃးဝႃႈသူၼွင်ႉတေထွမ်ႇ ဢၼ်တွၼ်ႈႁဝ်းလႆႈပဵၼ်ၸိုဝ်ႈၸိုဝ်ႈ တွၼ်ႈၼၢင်းၼွင်ႉလဝ်ႈၵေႃႈ ၶိုၼ်းလၢတ်ႈတွပ်ႇမႃးတႅမ်ႈ ၶိုၼ်းတႅမ်ႈပၼ်လိၵ်ႈၶေႃႈၵႂၢမ်း တီႈၼႆႈဝႃႈ ဢူၵ်းၸႂ် ပီႈတေပႆယိၼ်းထွမ်ႇသဵင်ၶေႃႈၵႂၢမ်း ယိင်းၼွင်ႉမိူင်းယႂ်ႇၵေႃႈၼႃႇ။ ၶေႃႈၵႂၢမ်းမၼ်း ပီႈၼႆႉမႃးႁူႉၸႅင်ႈ ပီႈၼႆႉ ယိၼ်းသိမ်းလႆႈ ပီႈၼွင်ႉၶႆႈၼႄၼွင်ႉတူဝ် ပဵၼ်ၸိူင်ႉၼႆ ၼွင်ႉၸိုင်။ ဢေႃႈၶႃႈ ပီႈၸၢႆးၼုမ်ႇၶႆႈတႆး ဢၼ်ၼႆႉၼေႃႈ ၼွင်ႉယိင်းၵေႃႈ တူဝ်ဝႆႉ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ၶူပ်ႉႁၼ်ၵၼ်တီႈပွႆး သြႃႇၸဝ်ႈႁဝ်းၶႃႈ ပွႆးဝၼ်းၵိူတ်ႇၵျွင်းလွႆလႅမ်ၶႃႈၼေႃႈ။ ထၢတ်ႈတေႃႇၸဝ်ႈႁဝ်းၶႃႈၼႆႉ ၼွင်ႉယိင်းၵေႃႈ မိူဝ်ႈပဵၼ်ဢၼ် ၸွႆႈၸပ်းၸွႆႈပႅင်းပီႈႁဝ်းၶႃႈ ၶမ်ႈလႅင်းၶမ်ႈလႅင်းၵေႃႈ ၼွင်ႉယိင်းဢမ်ႇလပ်းလႆႈၼႆ ၸွမ်းဝႃႈ ဝူၼ်ႉပၢႆး ပီႈႁဝ်းၶႃႈ ယူႇၵူႈၶိင်ႇၵူႈယၢမ်းၼႆ ထိုင်ၶိင်ႇၶၢဝ်းယၢမ်းၼႆႉ ပီႈႁဝ်းသႅတ်ႉၽူင်းမႃး ၼွင်ႉယိင်းၸိုင် မႃးလႄႈၼႆ ႁဝ်းၵႂႃႇမူၼ်ႈၵႂႃႇပျေႃႇ ပွႆးပီႈၼွင်ႉၶဝ် ၸရၢႆးၶုင်ၶဝ်ၼႆ ၼွင်ႉယိင်းၵေႃႈ ႁႃတီႈဝႃႈတီႈၼႆႉ တီႈသႄႉတီႈၶေႃး ပေႃးဢမ်ႇႁၼ်ၶႃႈ ပီႈၸၢႆးၼုမ်ႇၶိူဝ်းတႆး ဢၼ်ၼႆႉၶႃႈၼေႃႈ ပႆမုင်ႈႁပ်ႉထွမ်ႇၶႃႈၼႃႈ။ သူၼ်ႇယႂ်ႇၼွင်ႉၼႆႉ သင်ၸိူဝ်ႉဝႃႈ ပွၵ်ႈမိူဝ်းၵႂႃႇသေလႄႈ ပဵၼ်ဢၼ်ၸႂ်ၸပ်း ဝူၼ်ႉႁၼ်ထိုင်ယူႇၵူႈယၢမ်းၼႆတႄႉ ပီႈၸွမ်းယူႇၼႃႈ ၵူၺ်းယႃႇပေလၢတ်ႈယွၵ်ႇလၢတ်ႈလႅၼ်ၼႃႈ ပိူၼ်ႈဝႃႈယူႇၼႃႈ။ ၵူၼ်းငိူဝ်ႈၼႆႉ ယႃႇပေပေႃးယွၵ်ႇၼႆ မိူဝ်ႈတႄႇပီႈၼႆႉ ႁဵတ်းငိူဝ်ႈသိုဝ်ႈလၵ်းသိုဝ်ႈၼႃႈၼွင်ႉဢိူၺ်း။ ၵူၼ်းငိူဝ်ႈယႃႇယွၵ်ႇ တေႃႇလွၵ်ႇယႃႇၶွၼ်းၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵေႃႈဢမ်ႇၸႂ်ႈတႄႉၼႆ ၶေႃႈၵႂၢမ်းဢွၼ်ႇဝၼ်းဢၼ်ၼၼ်ႉ ယႃႇပေလၢတ်ႈပၼ်ပီႈလႆႈၶမ်ၸႂ်ၼႃႈ။ ၶႃႈ ၵႂၢမ်းပႅတ်ႈၼွင်ႉယိင်းသႂ်ႇထူင်ပဵၼ်ဢၼ် ၵႂၢမ်းလႅၼ်ၼႆႉ ၼွင်ႉယိင်းသႂ်ႇထူင်ႁႂ်ႈပႃးမႃး တီႈၼႂ်းပွႆးၼႆႉ ပီႈၸၢႆးၼုမ်ႇၶိူဝ်းတႆးၼႆႉၶႃႈၼေႃႈ။ ၼႂ်းဢူၵ်းၼႂ်းၸႂ်ၼွင်ႉ တေထူပ်းထွမ်ႇၼႂ်းပီႈႁဝ်းၶႃႈၼႆႉၶႃႈၼေႃႈ။ ဢဝ်ႁူသႅင်ၼႃႈၶမ်းသေလႄႈ ပဵၼ်မွၵ်ႈႁပ်ႉထွမ်ႇၶႃႈၼႃႈ ပီႈၼႃႈ။ လၢတ်ႈလႆႈ လၢတ်ႈလႆႈ ပီႈတေထွမ်ႇၼႃႈ။ သင်ဝႃႈ ၵမ်းၼႆႉ ၵမ်းၼႆႉ ပီႈ ၸႂ်ႈတီႈ ၶႃႈၵေႃႈ မၼ်းၵေႃႈ ၸႂ်ႈတီႈၶႃႈ။ ၸႂ်ႈတီႈ။ သင်ဝႃႈ ၼုမ်ႇၶိူဝ်းၵေႃႈ ပၢၵ်ႇၵႃႈဝႃႈ ၸိုင်ဢီးၼွင်ႉဝႃႈငၢႆႈယႃႇ ႁပ်ႉၸႂ်မႃးၶဝ်ႈၵႆ မႃးမိူဝ်းႁႃပီႈႁႃၼွင်ႉ မႃးႁူမ်ႈၵူၼ်း ၵေႃႈၼွၼ်းပႅတ်ႈမိူင်း ပိူၼ်ႈသီႇလီႇၼွင်ႉ ႁႂ်ႈႁူႉၸၵ်းငၢႆႈ တေႃႇၵၼ်ဝႃႈၼႆ ၵူၺ်း။ သင်ဝႃႈ ၶမ်းသၢင်ႇပျႃး ၶမ်းသၢင်ႇ ၶမ်းၵႃႈ ၵူႈၶေႃႈၶေႃႈၼႃႈ ၼုမ်ႇၶိူဝ်းပျႃးဝႃႈ တၢင်းႁၵ်ႉမိူဝ်ႈၼၼ်ႉ ၵေႃႈႁၵ်ႉသီႇၼႆႉ မၼ်းဢီႈမႃးတႄႉ။ ၸွမ်းႁႂ်ႈမႄႈမၢင်ၶႃႈသုတ်း ၶႃႈၵေႃႈ မၼ်းလၢတ်ႈဢွၵ်ႇမႃးၼႆၼႃႇ။ ႁဝ်းဝႃႈၵေႃႈဝႃႈ ယႃႇၼွင်ႉယိင်းဢႃႈလႄႈ ယႃႇၼႃႈပီႈႁဝ်းၶႃႈ။ ဢေႃႈ ၼေႃႈ ဝၼ်းၼၼ်ႉ မၼ်းသဵင်ႈၼမ်ႉမိူဝ်း တီႈႁိူၼ်းၵေႃႈၼေႃႈ ၼေႃႈ သူဢၼ်ၼၼ်ႉ မၼ်းၸႂ်ၸႅင်ႈလႃႈ ၸႂ်ၸႅင်ႈလႃႈ ယႃႇသူဢၼ်ၼၼ်ႉၼႃႇ ဝႃႈဢၼ်မႃးပျႃး မွင်ယူႇသေႃး ၼႂ်းဝၼ်းၸွမ်းႁၵ်ႉၶႃႈၼွင်ႉ ၸဝ်ႈၸၼ်လၢႆ ၶႃႈယၢမ်းၼႆႉ လႃႈမူၼ်ႈတွင်း လႃႈမူၼ်ႈၸွမ်းႁၵ်ႉၶႃႈၼွင်ႉ ၸၢႆးသၢင်ႇသဝ်းတၼ်းလၢႆ ၶႃႈႁဵၼ်းၼႆႉယဝ်ႉၼႃႇ။ သင်ဝႃႈပီႈၼွင်ႉ တီႈမိူဝ်ႈတွၼ်း သီႇတူၺ်းၵွၼ်ႇပီႈ မွၼ်းႁူဝ်ပေႃးယင်းပီႈ ႁႂ်ႈလုၵ်ႈသွင်တႃယိင်း ၶဝ်မႃးတီႈပဵၼ်ၼမ်ႉတႃ ၸိုင်ယင်းမႃးယွႆႈဢမ်ႇၶႃႈတႃ ပီႈဢီႈလွင်ႈလႆႈဢမ်ႇၶႃႈတႃ ဝၼ်းၼၼ်ႉမိူဝ်ႈလႂ်လႃႇ တေလႆႈမိူဝ်းႁူပ်ႉထူပ်းၶိုၼ်းၵၼ်မႃး ၵႄႇၼေႃႈ။ သင်ဝႃႈ ႁူႉၸိူင်ႉၼင်ႇၼႆတႄႉ ပီႈတေသိုဝ်ႉဢဝ်ၽႃႈၸိတ်ႉဢၼ်ၶၢဝ်ၶၢဝ် မိူဝ်းၸႂ်ၸိတ်ႉပၼ်ၼမ်ႉတႃ ဢၼ်သႃႁၢင်ႈလဵၼ်ႈမိူင်းလႆႈပဵၼ်လႆႈၼႃႇ။ ၸွမ်းၼင်ႇၼႆ ၶႃႈၵေႃႈမၼ်းလၢတ်ႈမႃးၼႆၼႆႉ တီႈလႆႈငိၼ်းယဝ်ႉ ပဵၼ်ဢၼ်ၸူမ်းသိူဝ်းတီႈလီၼႃႇ။ သင်ဝႃႈၼုမ်ႇၶိူဝ်းၵေႃႈပဵၼ်ပီႈ ၵမ်းၼႆႉပဵၼ်ပီႈ လူင်းတိုၵ်းမၼ်းယႃႇပႃး ၶိူဝ်းထွမ်ႇတူၺ်းဢႃႇတႃႇ တိုၵ်းယႃႇပႃးတႄႉ ၶႃႈတႃႇၵေႃႈဢမ်ႇလႆႈဢဝ်ပီႈၸဝ်ႈ ႁႂ်ႈၼွင်ႉၵေႃႈႁၵ်ႉမိူဝ်ႈလိုမ်းသေ မႃးသေ ဢတိတ်ႈတီႈၼႆႈ ဢေႃႈၼႃႇ သူဢဝ်ၵွင်ႈတႄႉ ပဵၼ်ဢၼ်ဝႃႈၼႃႇႁိူၼ်းသေလႄႈ မူၼ်ႈမူၼ်ႈ။ ဢႃႇၼႃႇၸွမ်းယဝ်ႉၶႃႈ ပီႈၸဝ်ႈ ဢေႇဝႃႈသူၵေႃႈၼႃႇ ဝႃႈႁင်းၼႃႇမႃး ႁႂ်ႈၼွင်ႉၼႃႇ ပေႃးလႆႈမႃးပျႃးလႄႈ ပီႈလႄႈၼွင်ႉတင်းသဵင်ႈဢႃႈ ၼႆႁႃမေႃၸဝ်ႈၵႂၢမ်းပီႈႁဝ်းဝႃႈ ၵွႆးၵႃႈၼၼ်ႉ ဢတိတ်ႈပဵၼ်ထႅင်ႈ မေႃၸဝ်ႈၵႂၢမ်းၵေႃႈၼေႃႈ သင်ၸိူဝ်ႉ တီႈဝဵင်းဢႃႈ ၸႃႉဝဵင်းဢႃႈ ၸဵင်ႇဢႃႈ ပေႃးၼေႃႈ မၢင်တီႈ မၢင်တီႈ ၽႂ်ၵေႃႈဢမ်ႇတူၺ်းၽဵင်ႇဢႃႈ ၸိူဝ်းမေႃၸဝ်ႈၵႂၢမ်းၸိူဝ်းႁဝ်းၼႆႉ ၽႂ်ၵေႃႈဢမ်ႇၶႂ်ႈတူၺ်းဢႃႈၼႃႈ မေႃၸဝ်ႈၵႂၢမ်းၸိူဝ်းၼၼ်ႉၼႆႉ ၽႂ်ၵေႃႈဢမ်ႇၶႂ်ႈတူၺ်းၵၼ်ၼႃႈ ၼေႃႈ။ တီႈသမ်ႉဝႃႈ ယူႇဝၢၼ်ႈၸွၵ်ႇ ၵတ်းထိူၼ်ႇ ဢိူင်ႇလႂ်ၵေႃႈယဝ်ႉ တီႈဢဝ်ၼႆႉၵႂႃႇလႆႈ ပီႈၼွင်ႉတၢင်းၼႆႉၼႆႉ တီႈတေႁပ်ႉတွၼ်ႈယူႇတႃႇသေႇၼႃႇ။ သင်ဝႃႈၶိူဝ်းႁၵ်ႉပီႈဢႃႈ ပီႈၵႃႈဢၼ်တီႈပဵၼ်မီးမေႃၶွင်လွင်ႈပီႈဢႃႈ ပၼ်သူင်ႇဢတၢင်း မိူဝ်ႈၼႆႉ ပီႈၵႃႈၵေႃႈ ႁဵတ်းဝႃႈ ဢမ်ႇပွင်ႇထိုင် ယဝ်ႉၼေႃႈ ၼေႃႈ ၸုင်သၵ်းသႅင်လိူင်ႇလိူင်ႇသေၼႃႇ မႃးပျႃးပီႈၽဵၼ်ႇၼႆႉၼႃႇၼေႃႈ တႃႇဝၼ်းမိူဝ်ႈ ၸႂ်ႈယဝ်ႉ မၢင်ၼႆႉၼေႃႈ ႁႂ်ႈပီႈၼွင်ႉႁဝ်း ဝၢၼ်ႈၸရၢႆးၶိုၼ်ႈလႄႈ လႄႈ သီႇဝဵင်းလူင်လၢႆးၶႃႈ တၼ်းလႆႈႁၼ်ၼႃႈယုမ်ႇဝၢၼ်ဢွၼ်ႇသေလႄႈ ပီႈပေႃးတေလႆႈႁၼ်ၸွမ်းၼၼ်ႉ ပီႈၵေႃႈၶတ်းၸႂ်ယူႇၼႃႇ။ သင်ဝႃႈၶိူဝ်းၼုမ်ႇၼုမ်ႇဢၼ်ၼႃႇ ယိင်းဢၼ်ၼွင်ႉၵေႃႈ ပီႈၼွင်ႉတင်းလၢႆ ၶုၼ်ၶဝ်ၵႃႈပႃႈၵႃႈဝႃႈ ဢၼ်တီႈၵူၼ်းၼႆႉ ႁၢင်ႈလီဢွၼ်ႇ ပေႃးတၢင်ႇမိူၼ်ၼၢင်းၶႃႈ ပေႃးပီႈတူၺ်းတႄႉ ဢမ်ႇႁၼ်တၢင်းႁၢင်ႈၸၢင်ႈၼႆ ပီႈၼွင်ႉၸၢႆးလၢႆးၶူမ်ႇ တိုၼ်းႁပ်ႉပၼ်ဢဝ်ၼႃႇ ၼွင်ႉဢိူၺ်း။ ယႃႇပေယွင်ႈပေႃးတၢၼ်ႇၼၼ်ႉလႄႈ ၼွင်ႉဢိူၺ်း မိူၼ်ၼင်ႇတီႈၵေႃႈ ဢၼ်တီႈၵေႃႉႁူႉၸၵ်းၵေႃႈ မီးၵမ်ႉၵႄႇ၊ ၵေႃႉဢမ်ႇႁူႉၸၵ်းပဵၼ်ၼႆၵေႃႈ မီးၵမ်ႈၼမ်ၵူၺ်းၼႃႇ။ ၸႂ်ႈတႄႉယဝ်ႉ ၼွင်ႉဢိူၺ်းၼႆႉ ယွၼ်ႉပိူဝ်ႈမုၼ်တႃႇၼႃႈတၢင်းလီ ၵုသူဝ်ႇၵေႃႈပဵၼ်ၵေႃႇသၢင်ႈ ၸၼ်ႇတိမႃႇၶဝ် ပီႈၼွင်ႉၼႆႉလႄႈ ထိုၵ်ႇၺႃးၵၼ်ၼၼ်ႉၼႃႇ။ ၼွင်ႉယူႇတႃႇသေႇၼႆႉ ပီႈတႄႉ လႆႈယိၼ်းၶၢဝ်ႇၼွင်ႉၸဵမ်လႆႈၼႆႉ မွင်းလႆႈထူပ်းတႃႇသေႇ တႃႇသေႇၼႃႇ။ ၸႂ်ႈယဝ်ႉ ၼွင်ႉၸိုင်ဢိူၺ်း။ ၵမ်းၼႆႉၼႆႉ မုၼ်ၼၼ်ႉၼႃႇ ၸွမ်းမႃးၸွမ်းၵႅမ်သေၼႆႉ ၸွမ်းလႆႈမုၼ်တႃႇၼၵုသူဝ်ႇ ၸဝ်ႈတႃႇၼႁဝ်းၶႃႈ ၼႂ်းဝဵင်းတွၼ်ႈလၢႆးထူမ်ႇၼႆႉၵေႃႈ ၸွႆႈထႅမ်ႁႃပီႈလႄႈၼွင်ႉ လႆႈထူပ်းၵၼ်ၼႆႉ ၵမ်းၼႆႉမႃးႁၼ်ယဝ်ႉၼႆႉ ပီႈသမ်ႉဝႃႈ ၶႂ်ႈၼွင်ႉမိူဝ်းႁႃပီႈၼွင်ႉယူႇၼႂ်းဝၢၼ်ႈၼႆႉၼႆႉ ထၢမ်တူၺ်းၸဝ်ႈတႃႇၼၶဝ် ထၢမ်တူၺ်းပေႃႈလဵင်ႉသထေးၶဝ် ဢွၼ်တၢင်းၶႃႈလႄႈ ပီႈၸၢႆးၼုမ်ႇၶိူဝ်းၼႃႇ။ ၸႂ်ႈတီႈယဝ်ႉ လွင်ႈၸိုင်ႇဢိူဝ်ႈၼႆႉ လွင်ႈၸိုင်ႇဢိူဝ်ႈဝႃႈ သင်ၸိူဝ်ႉဝႃႈ ႁဝ်းသွင်ၵေႃႉ ထိုၵ်ႈပဵၼ်သဵတ်ႈၸႃႇၵၼ်ယဝ်ႉၼႆ ပေႃးတေယူႇသဝ်းတၢင်းၼႆႉ ပီႈၼွင်ႉၸၢဝ်းလၢႆးၶုမ်ႇၶဝ် ၵူမ်ႈႁပ်ႉတွၼ်ႈၼႆ တႃႇႁႃၵႂႃႇမိူင်းၶႄႇမိူင်းထႆးလႃႈ ဢၼ်ဝႃႈၼၼ်ႉ ၼွင်ႉပႂ်ႉထွမ်ႇၼႆ။ ၶႃႈ ပႂ်ႉထွမ်ႇၶႃႈ ပီႈၸၢႆးၼုမ်ႇၶိူဝ်း။ ထွမ်ႇၵေႃႈ ထိုၼ်းထွမ်ႇဝႆႉၸေႇၸေႇၼႃႇ ၼွင်ႉၼႃႇ။ ထွမ်ႇၵေႃႈ ၶိုၼ်းထွမ်ႇဝႆႉၸေႇၸေႇၼႃႇ။ ပေႃးဝႃႈ ထိုၵ်ႈၵၼ်ၼႃႇ တႄႉၼွင်ႉဢွၼ်ႇၼႃႇ ပီႈဢမ်ႇတၢပ်ႈလူဝ်ႇၵႂႃႇလႄႈ မိူင်းၶႄႇမိူင်းထႆးၼႃႇ ယူႇသဝ်းသေမိူင်းတႆးၵဝ်ႁဝ်းၼႆႉၼႆၵေႃႈ ပေႃးမီးလွင်ႈတၢင်းလွင်ႈၵၢၼ်ငၢၼ်း တေလႆႈမီးဢၼ်ႁူဝ်လၢၼ်ႉသိပ်းမႃးသႅၼ် တေလႆႈမီးၵႂၢင်ႈငိုၼ်းဢၼ်ႁူဝ်လၢၼ်ႉသိပ်းသႅၼ်။ ၶႃႈ ပီႈၸၢႆးၼုမ်ႇၶိူဝ်း ၽွင်းၼွင်ႉမိူဝ်းယူႇႁိူၼ်းႁဝ်းလႃႈၼႆ ပီႈၸင်ႇဝႃႈ ယူႇတီႈဝၢၼ်ႈပီႈၼွင်ႉလၢႆးၶုမ်ႇၶဝ် ပီႈၼွင်ႉၵမ်ႈၽွင်ႈၼႆၵေႃႈၶႃႈၼႃႇ ပီႈဢိူၺ်း။ သင်ဝႃႈၼွင်ႉဢၼ်ပီႈ ပေႃးဝႃႈႁွင်ႉၵၼ်လၵ်းၵၼ်ၵႂႃႇမိူင်းၶႄႇမိူင်းထႆး မၢင်လဵၼ်းမၢင်လၢႆးၼႆႉ မၼ်းဢမ်ႇသၢင်ႈတေႃႇဢႃႇၵၢတ်ႇယႃႇၵႅၼ်ႇ ႁၵ်ႉၵၼ်တူၺ်းလူး ပဵၼ်မိုၼ်ႇပဵၼ်သႅၼ်မိူင်းၸိုင်ႈတႆး ၽႅဝ်တီႈမိူင်းၸိုင်ႈထႆး ဢဝ်ၸိုင်ႈသမ်ႉပေႃးလႆႈပဵၼ်ႁၢင်ႈၶမ်း ႁၢင်ႈယိင်းႁၢင်ႈၸၢႆး ၽၢတ်ႇၵၼ်ၵေႃႈတင်းတင်း။ ပေႃးတေႁၵ်ႉၵၼ်လႄႈ ပိူၼ်ႈၼမ် ႁပ်ႉဢဝ်ၵေႃႈပဵၼ်ပီႈသၢဝ်ယူႇ မႄႈမူႇၸလၢႆးၶုမ်ႇ ၵေႃႈတိုၼ်းယႃႇပိမ်ႇၵႂႃႇယဝ်ႉ မိူင်းပိူၼ်ႈၼႃႇပီႈဢိူၺ်း။ ပီႈၼႆႉၸိုဝ်ႈၵေႃႈ ပီႈဢမ်ႇၶႂ်ႈၽၢတ်ႇတီႈမိူင်းၸိုင်ႈတႆး လဵၵ်ႉယိင်းႁၢင်ႈလီပီႈဢိူၺ်းၼေႃႈ ဢၼ်ၵႂႃႇမိူင်းပိူၼ်ႈၼႆႉတႄႉ ၸႂ်ထၢမ်ၶၼ်ၼၢင်း။ ၵႃႈ ၵူၺ်းၵႃႈ ယိင်းႁၢင်ႈလီႁၢင်ႈငၢမ်းဢိူဝ်ႈ ဢၼ်ပီႈၼွင်ႉသဝ်းသၢင်ႈပွတ်းတွၼ်ႈတၢင်းၼႆႉ တေႁပ်ႉႁွင်ႉ မုင်ႈမွင်းႁႂ်ႈၸၢႆးပီႈၶိူဝ်း လႆႈမီးၵႂၢမ်းမုၼ်ၵေႃႉသိူဝ်း လႆႈႁုင်ၶဝ်ႈၽၵ်းၵူၼ်းတၵ်းၵူႈတႃႇသေႇ ၶွင်ပိူၼ်ႈႁဝ်းတႄႉ ပႆႇလႆႈမီးၵေႃႉပွင်ဢႃႇတေႇ ဢၼ်မီးပႃးပလူင်ဢၼ်ၶဝ်ၵေႃႈ တိုၼ်းဝႃႈဢိတ်းလူ ႁေဝႃႈၶဝ်ၵေႃႈၵၼ်ဝႃႈ လၢတ်ႈတေႃႇလႃႈ လၢတ်ႈတေႃႇလႃႈ ၸိုင်ႁႂ်ႈပေႃးလႆႈပဵၼ်သဵတ်ႈၸဝ်ႈမၢၼ်ႇၵွင် ႁူမ်ႈတင်းသဵင်ႈ။ ၶႃႈ ဝႃႈတႄႉၶႃႈ ယိၼ်းၸူမ်းၶႃႈ ပေႃးၼၼ်။ ၸႂ်ႈယဝ်ႉၼႃႇ။ ယွၼ်ႉပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈပီႈမီးသေသဵတ်ႈၸႃႇၼႃႇ ၵေႃႈပွင်သဝ်း မိူဝ်ႈၶမ်ႈၶိုၼ်းၼႆႉတႄႉ ၵေႃႈပဵၼ်မႄႈၸၢင်ႈမႄႈႁဝ်း ၵေႃႈပေႃးလႆႈဢဝ်ၶႃႈတမ်း ပေႃးလႆႈဢဝ်ၸဵင်ငိုၼ်းၶႃႈတမ်း ၸဵင်ၶမ်းယိၼ်းမႃး ႁႂ်ႈဢၼ်တွၼ်ႈႁႃလႆႈ ဢဝ်ၶေႃႈၵႂၢမ်းႁၵ်ႉပႅင်းလၢတ်ႈမွၵ်ႇၽႄ ၸိုင်ႁႂ်ႈပေႃးလႆႈငိၼ်းၶေႃႈၵႂၢမ်း လွင်ႈတၢင်းႁၵ်ႉသူလႄႈ ႁဝ်းလၢတ်ႈၸူးၵၼ်ႁႂ်ႈၸႄႈၸႄႈ ငိၼ်းၶဝ်ႈၼႂ်းႁိူၼ်း။ ပေႃးဝႃႈသူႁၵ်ႉႁဝ်း မိူၼ်တွၼ်ႈႁဝ်းႁၵ်ႉသူတႄႉ ယိင်းၼွင်ႉၸိင်ႇလူၼ်ႉၼႃႇ ၼွင်ႉထွမ်ႇလႄႈပီႈ ပီႈတေလၢတ်ႈၼႄၼွင်ႉ ၸိုင်ႁႂ်ႈပေႃး ဢၼ်ပီႈၼွင်ႉပွတ်းတွၼ်ႈတၢင်းၼႆႉ တေၵုမ်းတေထွၵ်ႇ တေမျွၵ်ႈပၼ်ဢလၢင်ႇ တႃႇပဵၼ်တွၼ်ႈႁိူၼ်းၶူၺ်း။ ၵူၺ်းၼႃႇ ၶဝ်သမ်ႉပၢၵ်ႇဝႃႈ ယႃႇဢဝ်ပွတ်းတွၼ်ႈတၢင်း ၸိူဝ်းၶိူဝ်းပၼ်မၢၼ်ႇယႃႇ ပဵၼ်ႁိုဝ်ပဵၼ်ၵႂႃႇ ၸိူင်ႉႁိုဝ်ၵေႃႈ ယိင်းပီႈၼေႃႈ ၸိုင်ႁႂ်ႈဢဝ်ထႅင်ႈတၢင်းသၢဝ်မေးတႆး ၵဝ်ႁႂ်ႈတီႈမိူင်းၸိုင်ႁဝ်း ဝႃႈၶမ်းၼွင်ႉလႄႈၼေႃႈ ၸိုင်ႁႂ်ႈပေႃးလႆႈပွင်ၼွင်ႉၼၢင်း ႁၢင်ႈလီႁၢင်ႈငၢမ်း ႁွၼ်ႇပဵၼ်တူၼ်ႁိူၼ်းၶူၺ်း။ ပေႃးဝႃႈၸိုင်ႁိုဝ်ၼွင်ႉဢမ်ႇၸဵပ်း ဢမ်ႇလိူင်ႇယွႆႈတႄႉလႆႈ ၵေႃႈပေႃးႁၵ်ႉႁဝ်း မိူၼ်ၶေႃႈၵႂၢမ်းၼွင်ႉ တီႈၽွႆႈလၢတ်ႈမႃး ပေႃးဝႃႈမိူၼ်ၶေႃႈၵႂၢမ်းၼွင်ႉၽွႆႈလၢတ်ႈမႃး ၼွင်ႉဢၼ်ပီႈၼႃႇမွင်း ထၢၼ်ႈပီႈၸိုင် မိူဝ်ႈဝႃးမိူဝ်ႈသိုၼ်း ႁူႉထိုင်ဝႃႈၸႂ်ၵေႃႈၸွမ်းၼႃႇၼႆႉ။ ၼႂ်းၸၢတ်ႈပၢၼ်ၼႆႉ ပဵၼ်ၸိူင်ႉႁိုဝ်ၵေႃႈ ပေႃးၸၢင်ႈပဵၼ်လႆႈၼႆၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ဢမ်ႇၶိုၼ်းပွၵ်ႈၶိုၼ်းမႃး ပဵၼ်သဝ်းယူႇၸွမ်းတီႈလႂ်ၶႃႈၼႃႇ။ ၼမေႃး ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ သင်ဝႃႈ ၼွင်ႉဢွၼ်ႇပီႈ ပေႃးဝႃႈၽွမ်ႉတင်းႁဝ်း ပီႈတေဢွၼ်သူးၼွင်ႉလႄႈ ႁဵတ်းၵၢၼ် တူၺ်းလႄႈႁဵတ်း တူဝ်မႃး ႁႂ်ႈပေႃးလႆႈမီးႁၢင်ႈမီးထၢင်ႇ တွၼ်းၵႄႈၼႃႈ။ တူၺ်းလူး ၼွင်ႉဢွၼ်ပီႈၼႃႈ ပေႃးဝႃႈပီႈလႆႈမီးသေၼုမ်ႇ ၼုမ်ႇဢွၼ်ႇလႆႈပဵၼ်မေးၸၢႆးသဝ်း ပီႈတေဢွၼ်ယိင်းလဝ်ႈ ၼွင်ႉႁဵတ်းထႅင်ႈတူဝ် ပေႃးသိူဝ်ႇဢွၼ်ႇမီးထႅင်ႈလၢႆလမ်ၼႆ။ ၸိူင်ႉႁိုဝ်ဢၼ်ပီႈဢၼ်ၼွင်ႉ တဵမ်တီႈၸၼ်တီႈၵႆ လႆႈပႆႁွတ်ႈမႃး ၽွမ်ႉၺႃးပီႈႁၢင်ႈၼွင်ႉ ႁဵတ်းလွင်ႈၵၢၼ်တၢင်းမႃး ၸဝ်ႈဝၢၼ်ႈၸဝ်ႈမိူင်း ၵူႈတီႈၵူႈတိူင်း ႁႂ်ႈပိူၼ်ႈၽွင်ႈလႆႈမိူဝ်းသိုဝ်ႉမိူဝ်းဝႆႈ တီႈၼႂ်းၶိူဝ်းသၢင်ႇ ပီႈတေသွၼ်ၼွင်ႉ ၶမ်ႈၼႃႈဢွၼ်တၢင်း မေႃၸႅင်ႈလႅင်းလႅင်း။ ၶႃႈ သူၼ်ႇၼမ်ၼမ်ၶႃႈ ပီႈၸၢႆးၶႃႈ။ မိူၼ်ၼင်ႇၶိူဝ်းတႆးႁၵ်ႉသူၼၼ်ႉ တဵမ်ထူၼ်ႈၼႃႈ ပီႈလႆႈႁၼ်ယဝ်ႉ ၵႅမ်ႈမူၼ်ႈသိူဝ်းသႃႇပျေႃႇၼႃႈ ၵူၺ်းၵႃႈ ၸိုင်ႁူႉၸွင်ႇ သူႁၵ်ႉၶဝ်တီႈႁိုဝ်လႃႇ ၼႂ်းတူၼ်ႈၶွၼ်ႇ ၸိုင်ႁူႉၸွင်ႇ တေႁၵ်ႉႁဝ်းသင်လိူဝ်ႁႅင်း။ တႃႇႁၵ်ႉၼႆႉတႄႉ ၼွင်ႉတႄႉ ႁၵ်ႉတဵမ်ဢူၵ်းတဵမ်ၸႂ်ၶႃႈယဝ်ႉ သူၸၢႆးၼုမ်ႇၶႄႇ။ ၸွမ်းယဝ်ႉ။ ပေႃးဝႃႈသူႁၵ်ႉပႅင်းႁၵ်ႉႁႅင်းပဵၼ်ၼႆၵေႃႈ ဢိူဝ်ႈၼေႃႈ ပဵၼ်ၸိူင်ႉႁိုဝ်ၵေႃႈလႆႈ တွၼ်ႈၸၢႆးလႄႈတင်းၼွင်ႉ ၸိုင်ႁႂ်ႈပေႃးလႆႈၵွင်ႉမိုဝ်း ၵေႃႈယုမ်ႉၶိုၼ်းယုမ်ႉၶိုၼ်း ၵူႈၶိင်းၶႃႈ။ တူၺ်းလူး ဢမ်ႇၽိတ်းသိၼ်ယွမ်းၸႂ်ၼႆဝႃႈ လူင်ၼႆႉ လဝ်ႈတိုၼ်းဝႃႈ ၶိူဝ်းသၢင်ႇႁဝ်းပီႈၵိၼ်မၢၼ်ႇ ပီၼႆႉလိူၼ်ၼႆႉ ၶိူဝ်းသၢင်ႇႁဝ်းတႄႉတိုၼ်းမၢၼ်ႇယဝ်ႉၼႃႇ ယဝ်ႉၼႃႇ ၼႂ်းႁူဝ်ၸႂ်ပီႈတႄႉ ပဵၼ်ၸိူင်ႉၼႆယဝ်ႉ ၼွင်ႉၸိုင်ၼႆႉ။ ၶႃႈ ၼွင်ႉယင်းႁူႉၶႃႈၼႃႇ ဢၵျွင်းဝႃႈ ပေႃႈလဵင်ႉသထေးလဝ်ႈပႃႈၼႃႈၶဝ်လၢတ်ႈၼႄပီႈႁဝ်း ၼွင်ႉႁမ်ႉလႆႈယိၼ်းၶႃႈၼႃႇ ပီႈဢိူၺ်းၼႆ ပေႃးပဵၼ်ၸိူင်ႉၼၼ်ၵေႃႈ ပီႈမႅၵ်ႇငဝ်ႈၵေႃႈ ၼွင်ႉႁၢမ်ပၢႆၼႆၶႃႈၼႃႇ ပီႈ ၼွင်ႉၵေႃႈလႆႈၽွမ်ႉၸွမ်းပီႈယူႇၶႃႈ။ ၵေႃႈၼႃႇ ထႅင်ႈၶေႃႈၼိုင်ႈသွင်ၵမ်းၼႆ ၶႅၼ်းဢဝ်ပႆမုင်ႈႁပ်ႉထၢမ်ၶႃႈၼႃႇ ပီႈၼႃႇ။ လၢတ်ႈလႆႈၼွင်ႉၼႆႉ ၶေႃႈၵႂၢမ်းမၼ်း ပီႈၼႆႉ မၢၵ်ႇၶဝ်ႈၸႂ်ဢွၼ်ႇ ယုမ်ႇမၢၼ်ႇႁၢင်ႈလီဢွၼ်ႇ ပီႈတေလၢတ်ႈၼၼ်ႉ ပီႈတေပႆထွမ်ႇယူႇၼႃႇ။ သင်ဝႃႈၵမ်းၼႆႉ ၵမ်းၼႆႉ ၼုမ်ႇၶိူဝ်း ၵူႈပီႈလူၺ်ႈပီႈ တၢင်းႁၵ်ႉတဵမ်ဢူၵ်းတဵမ်ၸႂ်ပီႈ ပီႈၵေႃႈႁဵတ်းၼႆဝႃႈ ႁၵ်ႉၼွင်ႉမိူင်း ယႃႇႁႂ်ႈသုတ်းၵႄႈ ဢမ်ႇမီးတၢင်းမီးၼႆ ႁႃၽူဝ်တၢင်းမီး ႁၵ်ႉပႅင်းပႅင်း ၼႆႁၵ်ႉၶၢင်ႈ ၼုမ်ႇၼုမ်ႇဢွၼ်ႇၶိူဝ်း ၵေႃႈလွင်ႈငၢႆႈၼွႆႉ။ ၸႂ်ႈယဝ်ႉ ၼွင်ႉၼႃႇ။ ပေႃးဝႃႈ ၼွင်ႉၸိူၵ်ႈ ပီႈၵမ်ႇၽိူၵ်ႇတင်းၼွင်ႉၼႆတႄႉ မိူင်းၵူၼ်းၼႆႉ ဢမ်ႇမီးတီႈသဝ်းပေႃးမွင်ယဝ်ႉၼႃႇ။ တီႈၵူၼ်းၼႃႇၶႃႈ ၼုမ်ႇၶိူဝ်းၵေႃႈ ပဵၼ်ပီႈၸဝ်ႈ ၸူမ်းဝႃႈၸူမ်းၶႃႈယဝ်ႉၵေႃႈ ပဵၼ်ပီႈၼႃႇ ပေႃးႁၵ်ႉတၢင်းၸိုင် ၼၢင်းမီးၵွၼ်ႇၽႃႇၼႃႇ ၼႆၵေႃႈ သူတေပဵၼ်ၵူႈၸႂ်ငၢၼ်း ပေႃးဢၼ်သင်ဢဝ်လဵၵ်ႉၼၢင်းၵေႃႈ ၶႃႈမိူဝ်းတၢင်းမႄႈၶႃႈယဝ်ႉႁိုဝ်။ ၸဝ်ႈလႄႈၼွင်ႉ လွင်ႈၽၢၼ်လႄႈမီး လွင်ႈပီးလႄႈယွၼ်း လွင်ႈႁွမ်လႄႈမဵၼ် ဢၼ်ၼၼ်ႉ ပဵၼ်တီႈႁဝ်းႁဵတ်းဢွၵ်ႇမႃးၵူၺ်းၼႃႇ။ သင်ဝႃႈၶမ်းသၢင် ပီႈပႃႇၵႃႇဝႃႈ ပႃႇသၢင်ၼႆႉ ၼႆၶႃႈ ပီႈဝႆႈၸဝ်ႈ ၼွင်ႉၵေႃႈ ဢမ်ႇႁူႉၸႂ်လူးဝႃႈ ၽႃႇၵႃႇ ဢၵျၢင်ႉဝႃႈၼေႃႈ ပႃႇသၢင်ၼႆႉ ၶဝ်ၵေႃႈ တေဢဝ်ႁွင်ႈတူဝ် ႁႂ်ႈႁႃပီႈႁႃၼွင်ႉၵႂႃႇ မႃးတေႁူမ်ႈပဵၼ်။ ၸႂ်ႈယဝ်ႉ ၼွင်ႉဢိူၺ်း။ ၵွပ်ႈပိူဝ်ႈဝႃႈ မႄႈၸၢင်ႉမျႃႉၶဝ်ၼႆႉ မႄႈလဵင်ႉသထေးလူင်ၶဝ် ႁၼ်ပီႈၼုမ်ႇၶိူဝ်း ယူႇသဝ်းၵေႃႉလဵဝ်လႄႈ ဢဵၼ်းလူမႃးၼႆဝႃႈ။ ၼွင်ႉၶိူဝ်းၵႃႈပီႈ ပေႃးဝႃႈပဵၼ်ၸိူင်ႉၼၼ်ၵေႃႈ သဵင်ၼွင်ႉသဝ်းႁူမ်ၸွမ်း ပီႈႁဝ်းၶႃႈ ဢမ်ႇၵႂၢင်ႈဢမ်ႇမႃးပဵၼ်ၼႃႇ ၵေႃႈ ၼၼ်ႉၼေႃႈ သူလႄႈႁဝ်းၶႃႈ ဝႃႈၶိုၼ်းၼႃႈဝၼ်းမိူဝ်ႈယဝ်ႉ သၢမ်မိုဝ်ႉဝၼ်းၵေႃႈ တင်းႁၵ်ႉၶမ်းပီႈ ၸဝ်ႈသွင်ပီႈတင်းၼွင်ႉ သွင်ၼွင်ႉတင်းပီႈ ပႃႇသၵ်ႉၶူဝ်းလူင် မိူဝ်ႈဝႆႉဢွၵ်ႇၵႃႇသႃႇထုၼေႃႈ ၵေႃႈတင်း ၼွင်ႉဢိူၺ်း ၼႆႉ ပေႃးဝႃႈပဵၼ်သဵတ်ႈၵႃႇပၢၼ်ၼွၼ်းၵၼ်တႄႉ ပီႈတေတၢင်ႇဢဝ်ၼွင်ႉမိူဝ်းၵႂႃႇ ၵၼ်ႇတေႃးမႄႈမႃႇတႃႇ သွင်ၸဝ်ႈဝႆးဝႆးၼႃႇ။ သင်ဝႃႈၼွင်ႉၶႃႈၵေႃႈပဵၼ်ပီႈ ႁႄႉဝႃႈၼွင်ႉယိင်းသိုဝ်ႈ ၵၢၼ်ဢၼ်လႂ်သုတ်းၼၼ်ႉ တွၼ်းပီႈဢိူၺ်း ပီႈၵွၼ်ႇၶႃႈ ပုၼ်ႈၽွၼ်းၶႃႈတႄႉ တွၵ်ႇသေမႃး တွၵ်ႇသေသေဝႆးဝႆးလႄႈ မိူဝ်းလူႇ တၢင်းၸဝ်ႈ ပူႇၸဝ်ႈၼၢင်းၶႃႈ ၼေႃႈ ၸၢင်ႈႁဵတ်းၵၢၼ်ၼႃႇ ၼွင်ႉၵေႃႈႁဵတ်းမႃး ၸိူင်ႉၼၼ်ယဝ်ႉ သႃႇထု ၼွင်ႉမီးလွင်ႈတၢင်းၽၢၼ်ၼႆဝႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ သင်ဝႃႈၼွင်ႉၶႃႈၵေႃႈပဵၼ်ပီႈ လဵၵ်ႉလဵၵ်ႉလႄႈၵေႃႈ ပႃးဝႃႇသၼႃႇ ၸၢင်ႈႁဵတ်းၵၢၼ်ၼႃႇ ၼၢင်းၶႂ်ႈမႃးလူႇသႃႇထု မႃး သိူဝ်ဝူတ်ႈၼၢႆးၵေႃႈပဵၼ်ပီႈၸဝ်ႈ ၵူႈၸၢႆးၵေႃႈပဵၼ်ၼွင်ႉၵေႃႈ မီးၽွမ်ႉၸွမ်း ၽွမ်ႉၽွမ်ႉပီႈႁဝ်းၶႃႈ ၸႂ်ၼွင်ႉၼႆႉၵေႃႈ ၸွမ်းပျေႃႇလိူဝ်တွၼ်း ပီႈလႄႈတွၼ်း။ ၸွမ်းပေႃးဝႃႈ ပဵၼ်ၸဝ်ႈၽူႈပဵၼ်ၼႃႇ။ သင်ဝႃႈၶမ်းၼုမ်ႇမႃး ၵူႈပဵၼ်ပီႈၸဝ်ႈ တူၺ်းၵႂႃႇၼႃႈၶႃႈ တၢင်းဝူၼ်ႉဢတူဝ်တူဝ် တၢင်းဝူၼ်ႉႁဝ်းပီႈႁဝ်းၼွင်ႉၼႃႈဢတူဝ်တူဝ် မိူၼ်ၵၼ်ယူႇတီႈတီႈၶႃႈ ဢဝ်ဝႃႈပီႈပႃႇၵႃႇဝႃႈ ၵေႃႈႁႂ်ႈၵႃႈသဵင်ၼၼ်ႉၼႆၵေႃႈ ၸူမ်းတီႈ ၸူမ်းတီႈၶမ်းၵူႈပဵၼ်ပီႈၸဝ်ႈ ၸိူဝ်းၽူႈလႂ်မိူဝ်းတွၼ်ႈတႃႇမႃးလႆႈ ၵေႃႈၼွၼ်းၼွၵ်ႈသေ ႁူႉတီႈၼၼ်ႈၵူႈၸႂ် ယႃႇၼုမ်ႇၼုမ်ႇၼၼ်ႉ ပီႈသႃႇထု သႃႇထုမႃးလူႇသေလႄႈ ၸူဝ်ႈယွၼ်း။ ၼေႃႈ မၼ်းၵႃႈဝႃႈ ၵႃႈၶႂ်ႈၼေႃႈ ၼႃႈၵၢၼ်ပီႈၸိူဝ်းၼွင်ႉ ႁဵတ်းတႃႇၵူႈလၢႆးပီႈ ၼေႃႈ ၼွၵ်ႈၶႄႇၼႃႇ ပဵၼ်ၶႄႇၼေႃႈမႃး ၶႄႇၼႃႇ ပဵၼ်ၶႄႇၼေႃႈ ၼေႃႈ သိူဝ်ႁူတ်းမႃးလႆႈ ၸၢႆးဢၸႃႇၼႆႉ ၶုၼ်ပီႈမီးပိၺ်ႇၺႃႇၵေႃႈ ဢမ်ႇၽႄႈ ၼေႃႈ လၢတ်ႈၼႄၼွင်ႉလႄႈၵေႃႈ ၸွမ်းလိုၼ်းၸွမ်းမႃးလႄႈ ပီႈမီးပိၺ်ႇၺႃႇၼႆႉၵေႃႈ ဢမ်ႇၽႄႈ မႃးလၢတ်ႈၼႄၼွင်ႉလႄႈၵေႃႈ ၸွမ်းလိုၼ်းၸွမ်းမႃးလႄႈ တႄႉၼေႃႈ။ ၸဝ်ႈယၢင်ႇၸိုင်ဢိူၺ်း ပေႃးဝႃႈ ပွင်ႇၸႂ်လိူဝ်ပီႈယူႇၼႆ ပီႈၼၼ်ႉ ယိၼ်းၸူမ်း ႁမ်ႉပေႃးဢမ်ႇသုတ်းဢမ်ႇသဵင်ႈၼႃႇ။ သင်ဝႃႈၼွင်ႉၶႃႈၵေႃႈ ပဵၼ်ပီႈ ပေႃးပဵၼ်ၸိူင်ႉၼၼ် မိူဝ်ႈၼႃႈပီႈ ဢၼ်ၼႃႈႁၵ်ႉၶိုၼ်းၵေႃႈ ပဵၼ်ႁိူၼ်းသူမီးလႆႈ ဢွၼ်သေမီးမိူင်းယႂ်ႇတင်းႁွင်ႈ ႁႂ်ႈလုၵ်ႈပီႈၸၢႆးမိူဝ်းၸွမ်း ႁွင်ႈၽႅင်ၽႅင် မိူဝ်းႁွင်ႈၵႂၢင်ႈတႄႉ ပဵၼ်မီးႁိူၼ်းသဵၼ်ႈဢႅင်ႇမႃး ယူႇသဝ်းၵေႃႈၵႂၢင်ႈလႅဝ်မႃး။ ၵႂႃႇၵႂႃႇၼေႃႈ ၸူဝ်ႈၼေႃႈ ၼေႃႈ ၼုမ်ႇၶိူဝ်းၵေႃႈ ပဵၼ်ပီႈၼေႃႈ ပဵၼ်မႄႈႁိူၼ်းၶႄႇဝႃႈ ၵမ်းဝႃႈၼႆၼေႃႈ ၼေႃႈ ၸိူဝ်းမိူဝ်း ၵေႃႈၼေႃႈ ၵႂႃႇမႃး တၢင်းၵေႃႈ တၢင်းမႄႈသီႇရိမႃး ႁပ်ႉႁွင်ႉ သဵင်ၼၢင်းၶႃႈ လႆႈပီႈသဵင်ၼႃႇ။ တွင်းၸႂ်ၼႃႇ ၸိုင်ဢိူၺ်း။ ၼႃႇ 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 ၸိူဝ်းၵေႃႈမႃးယဝ်ႉ ၼၢင်းၶႃႈၼႆႉၵေႃႈ ၼႃႇ တေလႆႈပဵၼ်မႄႈႁိူၼ်းၶႃႈ။ ဝၢႆးၵႃႈၼၼ်ႉ မႃးၸင်ႇႁႂ်ႈသွင်ပီႈတင်းၼွင်ႉ သွင်ၼွင်ႉတင်းပီႈ ပေႃးလႆႈပဵၼ်ၼႃႈပေႃႈသၢင်ႇမႄႈသၢင်ႇၶႃႈၼေႃႈ တႄႉ ယူႇၸေႇၸေႇ မီးလုၵ်ႈသၢင်ႇလုၵ်ႈလွင်ႈ ႁူမ်ႈပၢင်ႇၵၼ်ၶႃႈၼေႃႈ ပီႈၼွင်ႉၼေႃႈ။ ၸႂ်ႈယဝ်ႉ။ ဢေႃႈၶႃႈ ပီႈၸၢႆးၼုမ်ႇၶႆႈတႆႈၼႆႉ ၼွင်ႉယိင်းတႄႉ ပေႃးႁၵ်ႉၵေႃႈ မၼ်းၸႂ်ဝႆးၸိူင်ႉၼႆၶႃႈ။ ပီႈၸၢႆးၼုမ်ႇၶႆႈတႆႈၼႆႉ ပေႃးႁၵ်ႉတႄႉၼႆၵေႃႈ ၼွင်ႉတႄႉ ပီႈၸႂ်ႁူမ်ႈႁွမ်းၸွမ်းပီႈႁဝ်းၶႃႈ ၵမ်းလဵဝ်ၶႃႈၼႃႈ။ ယိၼ်းၸူမ်းယဝ်ႉၼႆႉ ၼႂ်းႁူဝ်ပၢၵ်ႇႁူဝ်ၸႂ်ဢၼ် ပီႈၵေႃႈႁၵ်ႉၼွင်ႉ ၼွင်ႉၵေႃႈႁၵ်ႉပီႈၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဢဝ်ၼႆႉၵႂႃႇ ႁႂ်ႈပေႃးဢမ်ႇလႆႈယူႇၵေႃႉတီႈတီႈ ႁႂ်ႈပေႃးလႆႈယူႇသဝ်းၸမ်ၸမ် ၼင်ႇႁိုဝ်ၵူၼ်းတင်းၼမ် ႁႂ်ႈပေႃးလႆႈႁၼ်ဝႃႈ တၢင်းႁၵ်ႉဢၼ်ႁဝ်းပီႈၼွင်ႉၼၼ်ႉ မီးတီႈၼိူဝ်ၵၼ်ၼၼ်ႉၼႆ ၼွင်ႉဢိူၺ်း ၸွမ်းပႆပီႈမိူဝ်းၵွၼ်ႇၼႃႈ။ ၶႃႈ ၼွင်ႉဢိူၺ်း ၶႃႈ လႆႈလႆႈၶႃႈ ပီႈ ၸူမ်းၼမ်ၼမ်ၶႃႈ။